ပေႃးတူၺ်းႁၼ်မေႃတူၺ်းၼႆ မၼ်းၵေႃႈၶိုၼ်းဝၢၵ်ႈၶဝ်ႈမႃးၼႂ်းတူဝ် မၼ်းၵေႃႈၸၢင်ႈလႆႈတြႃး မိူၼ်ၸိူင်ႉၼၢင်းပတႃႇသႃႇရီႇ ပတႃႇသႃႇရႃႇၶဝ်ၸိူဝ်းၼၼ်ႉ ၶဝ်တူၺ်းၼွၵ်ႈတူဝ်ႁႂ်ႈၶိုၼ်းမႃးႁၼ်ၼႂ်းတူဝ် ႁႂ်ႈလႆႈတြႃးၵၼ်ၼႃႇ။ မၼ်းၼၢင်းၵႂႃႇထွၵ်ႇၼမ်ႉၼေႃႈ မႃးသုၵ်ႈတိၼ်ၵႂႃႇ ဢဝ်ၼမ်ႉၼႂ်းဢုမ်ႁႂ်ႈသုၵ်ႈတိၼ်မၼ်းၼႆႉ ထွၵ်ႇသႂ်ႇၼိူဝ်လင်တိၼ်မၼ်း ၼမ်ႉၼႆႉ ယမ်းတိၼ်မၼ်းၼႆႉ လၢတ်ႈတူၵ်းၵႂႃႇၸွမ်းလိၼ်ၼႆႉ ၸိူမ်ႁၢႆၵႂႃႇၼႂ်းလိၼ်ပႅတ်ႈ ၵႂႃႇပဵၼ်ႁွႆးၼမ်ႉႁူတ်ႈၼိုင်ႈ။ ၶိုၼ်းမႄးထွၵ်ႇထႅင်ႈၵွၵ်းၼိုင်ႈၵေႃႈ ၼမ်ႉၼၼ်ႉသမ်ႉၶိုၼ်းလၢတ်ႈပူၼ်ႉၵႂႃႇႁွႆးမၢႆၼိုင်ႈၼၼ်ႉၼႆႉၵေႃႈ သမ်ႉၶိုၼ်းပူၼ်ႉၵႂႃႇ ၶိုၼ်းၵႂႃႇၸိူမ်ၶဝ်ႈၵႂႃႇ ၸူမ်ၶဝ်ႈၵႂႃႇၼႂ်း ၸိုမ်ၶဝ်ႈၵႂႃႇၼႂ်းလိၼ်ၼႆႉၵေႃႈ ၶိုၼ်းပဵၼ်ႁွႆးၼမ်ႉထႅင်ႈႁူတ်ႈသွင် သမ်ႉၵႂႃႇၵႆထႅင်ႈဢိတ်းၼိုင်ႈ။ ၶိုၼ်းသုၵ်ႈတိၼ်မၼ်းထႅင်ႈၵွၵ်း ၼမ်ႉၼႆႉၶိုၼ်းလၢတ်ႈပူၼ်ႉ ဢၼ်ယမ်းၼၼ်ႉၼႆႉ ၶိုၼ်းပူၼ်ႉၵႂႃႇထႅင်ႈဢိတ်းၼိုင်ႈၼႆႉ ၶိုၼ်းၵႂႃႇၸူမ်ႁၢႆၶဝ်ႈၵႂႃႇ ၸိုမ်ၵႂႃႇၼႂ်းလိၼ်ၼႆႉ ၶိုၼ်းပဵၼ်ထႅင်ႈႁွႆးၼိုင်ႈၼႆႉ မၼ်းၼၢင်းတူၺ်းၼၼ်ႉၼႆႉၵေႃႈ ဢေႃႈ ၽဝသင်ႇၶႃႇရၵူၼ်းႁဝ်းၼႆႉၵေႃႈ မိူၼ်ၼႆၵူၺ်းၼေႃႈ။ ၽွင်းမိူဝ်ႈပၢၼ်ပထမ တိုၵ်ႉၼုမ်ႇတိုၵ်ႉၵမ်ၵေႃႈ ၸၢင်ႈတၢႆ။ ၽွင်းမိူဝ်ႈပၢၼ်တုတိယ ၽွင်းမိူဝ်ႈပၢၼ်ပထမ တိုၵ်ႉလဵၵ်ႉတိုၵ်ႉလႅင်ၵေႃႈ ၸၢင်ႈတၢႆ။ ၽွင်းမိူဝ်ႈပၢၼ်တုတိယ တိုၵ်ႉၼုမ်ႇတိုၵ်ႉၵမ်ၵေႃႈ ၸၢင်ႈတၢႆၼေႃႈ တၢင်းသဵင်ႈၵွႆႁၢႆၵႂႃႇ။ ၽွင်းမိူဝ်ႈပၢၼ်တတိယ ထဝ်ႈၵေႇမႃးၵေႃႈ ၸၢင်ႈသဵင်ႈႁၢႆတၢႆၶွႆၼေႃႈ။ ၽဝၼႆႉ မၼ်းၵိုမ်းၼႆႉ မၼ်းၼၢင်းဝူၼ်ႉႁၼ်ၸိူင်ႉၼႆဢႃႈ။ ၶွင်တူဝ်ထူပ်းမၼ်းၼၢင်းၼႆႉ လုၵ်ႈၸၢႆးမိူဝ်ႈလဵၵ်ႉၵေႃႈတၢႆလူးၼေႃႈ။ ၽူဝ်ၼႆႉ မိူဝ်ႈတိုၵ်ႉၼုမ်ႇၵေႃႈ သမ်ႉတၢႆၵေႃႈလူး၊ ဢူႈမၼ်းမႄႈမၼ်းထဝ်ႈၵေႃႈ သမ်ႉတၢႆ၊ မၼ်းပွင်ႇၸႂ်ဢၼ်ၼႆႉၵူၺ်း။ ၽွင်းမိူဝ်ႈၵႂႃႇသုၵ်ႈတိၼ်ၼၼ်ႉ မၼ်းၼၢင်းယၵ်ႉတြႃးႁၼ်ဢေႃႈ မၼ်း ၽဝၼႆႉ မၼ်းၵိုမ်းၼႆၵေႃႈ ၶိုၼ်းဢဝ်တြႃးသႂ်ႇၸႂ်ႁေ မၼ်းၼၢင်းၸုၵ်းၵူႈတီႈၼၼ်ႉၼႆလႄႈ မၼ်းၼၢင်းပဵၼ်ရႁၼ်းတႃႇၵႂႃႇ။ တႃႇတေလႆႈတြႃးၼႆႉ ဢမ်ႇၸႂ်ႈဝႃႈ ၼင်ႈႁိုင်ႁိုင်ၼႆ မၼ်းၸင်ႇတေလႆႈ ဢမ်ႇၸႂ်ႈ။ ၽွင်းမိူဝ်ႈသႂ်ႇၸႂ်မၢၼ်ႇမႅၼ်ႈၼၼ်ႉ ၽွင်းမိူဝ်ႈတေႃႇသူႈဝေႇတၼႃႇမၢၼ်ႇမႅၼ်ႈၼၼ်ႉ ၸုၵ်းသေၵမ်းၼေႃႈ ၼိုင်ႈၵူၺ်းၵေႃႈ မၼ်းၸၢင်ႈလႆႈတြႃး။ တႄႇဝႃႈ မၼ်းၸဵပ်းႁႅင်းမႃးၼႃႇ ၸဵပ်းၸႂ်တၢႆ ပေႃးၶႂ်ႈဢွၵ်ႇၼႆၵေႃႈ ၽွင်းမိူဝ်ႈၼၼ်ႉ ပေႃးၸႂ်ယေႃးၵီႇႁဝ်းၶဝ် တႅပ်းတတ်းၶၢတ်ႇလႆႈၼၼ်ႉၼႃႇ ဢဝ်ၺၢၼ်ႇၸိမ်ႁႂ်ႈတႅပ်းၶၢတ်ႇလႆႈ ပတိၸ်ႉၸသမုပ်ႉပၢတ်ႈ ၽွင်းမိူဝ်ႈတိုၵ်ႉပဵၼ်ၵိၼ်းယူႇၼၼ်ႉ ၸဵပ်းၶိုၼ်ႈ ပေႃးၶႂ်ႈတၢႆ ၸႂ်တၢႆ ပေႃးၶႂ်ႈဢွၵ်ႇလႆႈ ၼႂ်းၸႂ်ၼႆႉ တႅပ်းတတ်းဝႃႈ ၶႂ်ႈပဵၼ်သင်ပဵၼ်လႃႈ တၢႆပႆႇမၼ်းတၢႆလႄႈ ၽွင်းမိူဝ်ႈၸုၼ်ႉလႆႈတႄႉတႄႉ ဢဝ်သေၵမ်းၼေႃႈ မၼ်းဝႃႈၼၼ်ၼႃႇ။ ဢၼ်ၼၼ်ႉၼေႃႈ မၵ်ႉၽူဝ်ႇၸၢင်ႈတူၵ်းမႃးၼႆႉ ၸၢင်ႈတူၵ်းမႃးၶၢဝ်းၼၼ်ႉဢေႃႈ။ တႄႇဝႃႈ ၶၢဝ်းယၢမ်းမီးၵႃႈၶၼ် ယႃႇပေပၼ်မၼ်းသုမ်းလၢႆၵႂႃႇ။ တႃႇတေတႅပ်းၶၢတ်ႇပၢတ်ႇလႆႈ ပတိၸ်ႉၸသမုပ်ႉပၢတ်ႈ ဢၼ်ဝႃႈၼၼ်ႉၵေႃႈ မၼ်းပဵၼ်တီႈၼႂ်းတူဝ်ႁဝ်းၼႆႉၵူၺ်း။ ႁဝ်းၶတ်းၸႂ်ဢဝ်ၼႆႉ မၼ်းၸၢင်ႈလႆႈ။ ၵွပ်ႈပိူဝ်ႈသင် ၵၢမ်ႇႁဝ်း မုၼ်ႁဝ်းမၼ်းလီဢႃႈ။ ဢၼ်ႁဝ်းလူဝ်ႇႁႂ်ႈလီတီႈလဵဝ်ၼႆႉ လူဝ်ႇႁႂ်ႈတၢင်းၶတ်းၸႂ်မၢၼ်ႇမႅၼ်ႈႁဝ်းၼၼ်ႉ ႁႂ်ႈမၼ်းလီၵူၺ်း။ ပေႃးၼႆၵေႃႈ ႁဝ်းတေၸၢင်ႈတႅပ်းၶၢတ်ႇပၢတ်ႇပႅတ်ႈလႆႈ ပတိၸ်ႉၸသမုပ်ႉပၢတ်ႈ ယုမ်ႇၵူင်းသမ်ႇသရႃႇၼႆႉယူႇၼႆ ယေႃးၵီႇႁဝ်းၶဝ် ႁႂ်ႈလႆႈမီးသတိ မၼ်ႈၵိုမ်းၼေႃႈ ၺၢၼ်ႇပိင်ႇၺႃႇၽႂ်းၽၢႆ ႁႂ်ႈလႆႈလွင်ႈၶတ်းၸႂ်တဵမ်ထူၼ်ႈၼႆႉ သိုပ်ႇၶတ်းၸႂ်တြႃးၵႂႃႇၵေႃႈ ႁႂ်ႈလႆႈၸဵဝ်းထူပ်းၺႃး တြႃးထူးတြႃးမျၢတ်ႈ တြႃးၸႅတ်ႈတြႃးမၢၼ်ႇၵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။